မႂ်ႇသုင်ပီႈၼွင်ႉသဵင်ႈၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းယုတ်းသေယဝ်ႉၶႃႈ တေဢွၼ်ပီႈၼွင်ႉႁဝ်းမႃးၵိၼ်ၶဝ်ႈသွႆးလၢၼ်ႉတႆးၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်လၢၼ်ႉတႆးၶႃႈ ၵႆႉၸမ်ၸမ်ၵႆႉႁဝ်းယူႇၶႃႈၼႃႈ လၢၼ်ႉတႆးသီႇၸႅတ်ႉၶဝ်ၼႃႈ ပီႈၼွင်ႉၶဝ်ၶႃႈၼႃႈ။ ဢဝ်ဢွၼ်ၵၼ်မႃးၵိၼ်ၶႃႈၼႆႉ။ မိူဝ်ႈၼႆႉၵေႃႈ ပိၵ်ႉဢူႈႁဵတ်းၵၢၼ်ၼႃႈ ၵေႃႈမႃးၵိၼ်ၶဝ်ႈသွႆးၶႃႈၼႆႉ။ ၵႂႃႇပွႆးမႃးၶႃႈ။ ဢေႃႈ လႆႈၶႃႈလူး။ ဢူဝ်းႁူဝ်း ပီႈၸၢႆးသူမ်ႁဝ်းၶႃႈၼႆႉ ဢဝ်မႃးၵိၼ်ၶဝ်ႈသွႆးၶဝ်ဢႃႈ။ ပီႈၸဝ်ႈၶႃႈ မိူဝ်ႈၼႆႉ တေလႆႈၺႃးၶဝ်ႈသွႆးသီႇၸႅတ်ႉၶဝ်ၼႃႈ၊ ၶဝ်ႈသွႆးသီႇၸႅတ်ႉ ၶဝ်ႈသွႆးၼၢၵ်ႇ ၶဝ်ႈသွႆးလိူင် ၶဝ်ႈသွႆးၶူဝ်ႈ မီးၼမ်ၼႃႇၶႃႈၼႃႈ ပီႈၼွင်ႉၼႃႈ။ ၼႆႉၶႃႈ ဢၢႆႈၵွၼ်ႇၶဝ်ႈသွႆးတေမႃးၵေႃႈ ၽၵ်းသူမ်ႈ ၼမ်ႉသူတ်ႉၼႃႈၶႃႈၼႃႈ။ ပေႃးသီႇၸႅတ်ႉၵေႃႈ ႁူႉၶႃႈၼႃႈ ပီႈၼွင်ႉၶဝ်ၼႆႉ။ သီႇၸႅတ်ႉၵေႃႈ မိူၼ်ၼႆၶႃႈ ဢဝ်ၼမ်ႉသူမ်ႈ ၼမ်ႉသူတ်ႉမႃးၵွၼ်ႇၶႃႈၼႃႈ၊ ၽၵ်းသူမ်ႈ ၽၵ်းသႅမ်မႃးၵွၼ်ႇၶႃႈ။ ဢၼ်ၼႆႉၵေႃႈ ၶဝ်ၵေႃႈမႃးၵိၼ်လၢႆပွၵ်ႈၼႃႇၶႃႈ ပီႈၼွင်ႉၶႃႈ။ တိတ်းၸႂ်သေ မႃးၵိၼ်ထႅင်ႈၶႃႈ။ တူၺ်းၶႃႈလူး ၼႃႈတႃၼႆႉ ဢေႃႈလူဝ်း လႅပ်ႈဝၢၼ်ပႄႇၸႂ်ၶႃႈၼႆႉ။ တင်းၶႃႈ ၶဝ်ႈသွႆးၵွပ်ႇပႆတင်းၼိူဝ်ႉၼႆႉ ဢလူဝ်း ၶႅမ်ႉဝႃႈ ၶႅမ်ႉဝၢၼ်ဝႃႈဝၢၼ်ၼႃႇ သမ်ႉမၢၵ်ႇၽိတ်ႉၽိတ်ႉၽိတ်ႉၼႃႇတႄႉ ဢလူဝ်း ၼမ်ႉလၢႆးပေႃးပိုၼ်းၸႅပ်းၸႅပ်းဢေႃႈၶႃႈၼႆႉ မိူဝ်ႈၼႆႉၼႆႉ တူၺ်းၶႃႈလူး ပီႈၸၢႆးသူမ်ၶဝ်ၵေႃႈ တၢပ်ႇဢဝ် တၢပ်ႇဢဝ်ၶႃႈၼႆႉ။ ဢလူဝ်း တူၺ်းၶႃႈလူး ဝၢၼ်တႄႉဝၢၼ်ဝႃႈၼႃႇ။ ၼမ်ႉလၢႆးပေႃးလႆထႅင်ႈဢႃႇ မၼ်းတေၵိၼ်မႃးၼႆၶႃႈၼႆႉ။ ဢလူဝ်း ၽၵ်းသူမ်ႈမၼ်းၵေႃႈ ၶႅမ်ႉၼႃႇၶႃႈ။ ဢဝ် သူမ်ႈၸိတ်းၸိတ်းဝၢၼ်ၼႃႇၶႃႈ။ ပီႈၼွင်ႉတႆးၶဝ် ႁဵတ်းလႆႈဝၢၼ်ၼႃႇၶႃႈၼႃႇ။ တူၺ်းၶႃႈလူး သမ်ႉမၢၵ်ႇၽိတ်ႉၽိတ်ႉၽိတ်ႉ ႁႂ်ႈၵေႃႈၼွၵ်ႈ ႁႂ်ႈၵေႃႈၵိၼ်။ လႃႈလႃႈလႃႈ ၸၢင်ႈလၢတ်ႈၵၼ်လႄႈ မိူဝ်ႈၼႆႉတႄႉ ပီႈၼွင်ႉၶဝ် ဝၼ်းယုတ်းတႄႉ ဢိမ်ႇတွင်ႉလီၼႃႇၶႃႈ။ ၶဝ်ႈသွႆးသီႇၸႅတ်ႉ တဵမ်တဵမ်ဢႃႈၶႃႈ။